မီးသင်ဢႃႈ မီးသင်ဢႃႈ။ ၶႃႈလၢတ်ႈၶေႃႈၼႆႉၼႃႇ ၵၢၼ်ဢၼ်ဢမ်ႇပႃးငိုၼ်းၼႆႉ ယဝ်ႉတူဝ်ႈဢႃႈ မီးသင်။ ၵွပ်ႈပိူဝ်ႈသင်လႃႇ ငိုၼ်းလမ်ႇလွင်ႈႁဝ်း ငိုၼ်းၵေႃႈလမ်ႇလွင်ႈ တေႁဵတ်းၵၢၼ်ဢီႈသင်ၵေႃႈယဝ်ႉ လမ်ႇလွင်ႈႁဝ်းငိုၼ်း။ ၵူၺ်းၵႃႈ ၵွပ်ႈပိူဝ်ႈမီးၽၢႆးဝူၼ်ႉငိုၼ်းတွင်းၼၼ်ႉလႄႈ မီးငိုၼ်းၵေႃႈဢမ်ႇၸႂ်ႈဢႃႈ။ မၼ်းၼၼ်ႉၼႆႉ ဢလီႇပႃႇပႃႇ ဢၼ်ႁွင်ႉဝႃႈ ၽူႈတႄႇတင်ႈ ဢလီႇပႃႇပႃႇ ၸႅၵ်ႉမႃး လၢတ်ႈၶေႃႈၶဝ်။ ဝၼ်းမိူဝ်ႈၼႆႉ ပေႃးၶႃႈထၢမ် ၼႂ်းပၢင်သွၼ်ၶဝ် ၶႃႈၶႂ်ႈၸၢမ်းတူၺ်းၶဝ်။ ဝၼ်းမိူဝ်ႈၼႆႉ ဢၼ်ၶိုၼ်ႈမႃး ထွတ်ႈမႃးမိူဝ်ႈၼႆႉ ၼႂ်းၵူၼ်းၼုမ်ႇၼႆႉ ၶႃႈတေလၢတ်ႈဝႃႈ ၶႃႈတေလၢတ်ႈၵၼ်ၼေႃႈ ၶႃႈတေထၢမ်တူၺ်းၵၼ်ၼေႃႈ ၶႃႈတေပၼ်သူၸဝ်ႈ ငိုၼ်း 100000 ၶဝ် သူတေႁဵတ်းဢီႈသင်ၶႃႈ။ တေပၼ်ၶဝ် တေထုၵ်ႇပၼ်ၶဝ် ငိုၼ်း 100000 ပုပ်ႉ လႆႈပၼ်ၵမ်းလဵဝ်ၶဝ် တေႁဵတ်းဢီႈသင်ၶႃႈ။